သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်တူင်ႉတၵ်ႉထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၸိူဝ်းၶဝ်ႈမႃးႁပ်ႉငိၼ်းထွမ်ႇ ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ တီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ၊ ဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2024 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2118 ၼီႈ လိူၼ် 11 မႂ်ႇ 7 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ 12 မိၼိတ်ႉ တၢင်းမိူင်းၸိုင်ႈထႆး ၼႆၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ယူႇတီႈလႂ်တၢင်းလႂ်သေ ႁပ်ႉငိၼ်းထွမ်ႇ ပၼ်ဢဵၼ်ပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉမႃးလႆႈမိူၼ်ၵၼ်ၼႆၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၶႃႈဢေႃႈ။ တၢင်းသုတ်းတႄႉၵေႃႈ ႁဝ်းၶႃႈတေမႃးထွမ်ႇငိၼ်းလွင်ႈၶၢဝ်ႇငၢဝ်း သဵၼ်ႈတၢင်းမိူင်းတူၼ် မိူင်းပၼ်ႇ လူႉၵွႆဝူင်ႈပၢႆယဝ်ႉ ပႆႇၸၢင်ႈၵႂႃႇမႃး။ သဵၼ်ႈတၢင်းလူင် ၼႂ်းၵႄႈမိူင်းတူၼ် မိူင်းပၼ်ႇ ၺႃးလိၼ်လွႆၵူၼ်ႇတဵင်သႂ်ႇ လူႉၵွႆဢမ်ႇယွမ်းသွင်ပွၵ်ႈယဝ်ႉ။ ပွၵ်ႈၼႆႉ လူႉၵွႆႁိုင်ဝူင်ႈပၢႆယဝ်ႉ ပႆႇၸၢင်ႈၵႂႃႇမႃး ႁဵတ်းႁႂ်ႈၸဝ်ႈၵႃးၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇ။ မိူဝ်ႈလိၼ်လွႆၵူၼ်ႇတဵင် သဵၼ်ႈတၢင်းပွၵ်ႈၵမ်းၼိုင်ႈၼၼ်ႉ ပဵၼ်ၼႂ်းလိူၼ်ထူၼ်ႈ 9 ၼၼ်ႉၵေႃႈ ႁိုင်ၶၢဝ်းတၢင်း 20 ဝၼ်းပၢႆ လူတ်ႉၵႃးဢမ်ႇၸၢင်ႈၵႂႃႇမႃး ၵိုတ်းၶမ်ဝႆႉၸွမ်းတၢင်း ဢမ်ႇယွမ်း 30 လမ်း။ ပွၵ်ႈၼႆႉၵေႃႈ တၢင်းပိၵ်ႉတၼ်ဝႆႉထႅင်ႈ ႁိုင်ဝူင်ႈပၢႆယဝ်ႉ ပႆႇၸၢင်ႈၵႂႃႇမႃးၼႆၶႃႈ။ သိုၵ်းမၢၼ်ႈယိုတ်းမိူင်းၼႆႉ ဢမ်ႇသႂ်ႇၸႂ်တူၺ်းထိုင်ၼိူဝ်ၵူၼ်းမိူင်းသင်၊ သဵၼ်ႈတၢင်းလူႉၵွႆၵူၼ်ႇပင်းပဵၼ်လၢႆတီႈၵေႃႈ ဢမ်ႇမႄးၵုမ်းၸတ်းၵၢၼ်ပၼ်။ မိူၼ်ၼင်ႇလႅင်းၾူၼ်းၼႆႉ မီးပဵၼ်လၢႆသႅၼ်းၵေႃႈ ထိုင်ယၢမ်းလဵဝ်ပႆႇၸႂ်ႉလႆႈ။ ယၢမ်းလဵဝ် ၸဝ်ႈႁၢၼ်ႉၶၢႆၵုၼ်ႇၵေႃႈ တူၵ်းၵိၼ်းၽႂ်မၼ်း ယွၼ်ႉဝႃႈဢမ်ႇၸၢင်ႈတေႃႉၶူဝ်းၵုၼ်ႇတၢင်ႇတီႈ ၶဝ်ႈမႃးၼႂ်းမိူင်းတူၼ်။ ၵုၼ်ႇၶွင်ၵိၼ်ယႅမ်ႉ ၵူႈသႅၼ်းသႅၼ်းၵေႃႈ ၸမ်မူတ်းၶၢတ်ႇယဝ်ႉလႄႈ ၵူၼ်းမိူင်းဢွၼ်ၵၼ်မႆႈၸႂ်ဝႆႉ။ လိူဝ်ၼၼ်ႉ ဝၢႆးၼမ်ႉထူမ်ႈႁႅင်းယဝ်ႉ ၵူၼ်းမိူင်းတူၼ်သမ်ႉ ဢွၼ်ၵၼ်ၸပ်းတၢင်းပဵၼ်ၶႆႈဝတ်းယႂ်ႇထႅင်ႈလႄႈ ယွၼ်ႉၵပ်းသိုပ်ႇတေႃႇၵၼ်ယၢပ်ႇ သဵၼ်ႈတၢင်းၶၢတ်ႇၵႂႃႇမႃးယၢပ်ႇလႄႈ ၸိူဝ်းဢမ်ႇလႆႈယူတ်းယႃတူဝ် ၶိုတ်းတၼ်းသေ လူႉတၢႆပႅတ်ႈၵေႃႈမီးမႃးၼႆၶႃႈ။ ၵူၼ်းမိူင်းဝဵင်းတႃႈၶီႈလဵၵ်း ထူပ်းၽေးၼမ်ႉဢမ်ႇၵႃး ထူပ်းပႃးၽေးၽူႈလၵ်ႉၸၵ်ႉၶုတ်ႈလိူင်ႇၼမ်။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃး 3 ပီပၢႆ ၸမ် 4 ပီၼႆႉ ၵၢၼ်ဝၢၼ်ႈၵၢၼ်မိူင်းဢမ်ႇၼိမ်သဝ်း ႁဵတ်းႁႂ်ႈၵူၼ်းၼႂ်းမိူင်းမၢၼ်ႈပတ်းပိုၼ်ႉ ႁႃၵိၼ်လဵင်ႉတွင်ႉယၢပ်ႇ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်။ ၼႂ်းၶၢဝ်းတၢင်းလိူၼ်သွင်လိူၼ်မႃးၼႆႉ တီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ၾူၼ်တူၵ်းထပ်းၵၼ်ႁႅင်း ၼမ်ႉသၢႆၼွင်းထူမ်ႈၼႂ်းဝဵင်းတႃႈၶီႈလဵၵ်း ၵူၼ်းပိုၼ်ႉတီႈယၢပ်ႇၸႂ်တႃႇႁႃၵိၼ်လဵင်ႉတွင်ႉ။ လိူဝ်ၼၼ်ႉ ယၢမ်းလဵဝ် ၽူႈလၵ်ႉၸၵ်ႉၶုတ်ႈၵေႃႈ လိူင်ႇၼမ်မႃးလႄႈ ၵူၼ်းမိူင်းမႆႈၸႂ် ၵူဝ်ဢမ်ႇမီးလွင်ႈႁူမ်ႇလူမ်ႈ။ ဝဵင်းတႃႈၶီႈလဵၵ်းၼႆႉ မိူဝ်ႈၽွင်းဝၢၼ်ႈမိူင်းလီၼၼ်ႉ ၵၢၼ်ငၢၼ်းၵေႃႈလိူင်ႇ ငိုၼ်းၵေႃႈလႆႈလီ သမ်ႉပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ်လႄႈ ပၢႆႈၽေးသိုၵ်းမႃး ၵူၼ်းပၢႆႈၽေးသိုၵ်းမႃးယူႇသဝ်းၵေႃႈ မီးတင်းၼမ်ၼႆၶႃႈဢေႃႈ။ ၽွင်းၼႆႉ ၼမ်ႉသၢႆၼွင်းထူမ်ႈတိၵ်းတိၵ်း ၵူၼ်းပိုၼ်ႉတီႈပႃးၸဵမ်ၶႅၵ်ႇ ဢွၼ်ၵၼ်ႁႃၵၢၼ်ယၢပ်ႇ ၽူႈလၵ်ႉၸၵ်ႉၶုတ်ႈလႄႈ ၵူၼ်းယွၼ်းၸိူဝ်းၼႆႉၵေႃႈ လိူင်ႇၼမ်မႃးႁႅင်း။ ၵူၼ်းဢၼ်ၽွတ်ႈဝႆႉပဵၼ်ၸုမ်းသေ ဢႅဝ်ႇႁႃလၵ်ႉၸူၼ်ၶူဝ်းၶွင်ပိူၼ်ႈ ႁႄႉၸူၼ်လူတ်ႉၶိူင်ႈလူတ်ႉၵႃးပိူၼ်ႈၸိူဝ်းၼႆႉၵေႃႈ လိူင်ႇၼမ်မႃး။ ထိုင်မိူဝ်ႈလဵဝ်ၵေႃႈ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်းၽဵဝ်ႈလၢင်ႉပၼ်လႆႈ ႁႂ်ႈထိုင်တီႈ။ ၼႂ်းၸိုင်ႈတႆးပွတ်းဢွၵ်ႇၼႆႉ ၼွၵ်ႈလိူဝ်ၽေးၶဵၼ်ယႃႈမဝ်းၵမ်ၵေႃႈလိူင်ႇ သိုဝ်ႉငၢႆႈၶၢႆလိူင်ႇ ဢၼ်လီၵူဝ်သုတ်းသမ်ႉ ယၢမ်းလဵဝ်ပဵၼ်ၸုမ်းၸႃးၽႅၼ်ႉ လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼၼ်ႉ ႁၼ်ပလိၵ်ႈမၢၼ်ႈ သိုၵ်းမၢၼ်ႈ ၵူတ်ႇထတ်းတီႉယွပ်းယူႇသေတႃႉၵေႃႈ ယွၼ်းငိုၼ်းပွႆႇတူဝ်ပၼ်ၶိုၼ်းၵူၺ်း ဢမ်ႇဢဝ်လိူင်ႈပၼ်တူတ်ႈတၢမ်ႇထိုင်တီႈ ၵူၼ်းပိုၼ်ႉတီႈတႄႉ လၢတ်ႈၼင်ႇၼႆၶႃႈ။ ၸုမ်းတူင်ႇဝူင်းၵူၼ်း 200 ပၢႆ တုၵ်းယွၼ်းဢႃႇသီႇယၼ်ႇ ယႃႇႁႂ်ႈႁူမ်ႈၸွမ်းသိုၵ်းမၢၼ်ႈ။ ၸုမ်းတူင်ႇဝူင်းၵူၼ်း ဢၼ်မီးၼႂ်းမိူင်းမၢၼ်ႈလႄႈ ၵူႈမိူင်းမိူင်း 240 ၸုမ်း တႅမ်ႈလိၵ်ႈတုၵ်းယွၼ်းထိုင်ဢႃႇသီႇယၼ်ႇ ယႃႇႁႂ်ႈႁူမ်ႈၵၼ်တင်းသိုၵ်းမၢၼ်ႈ ဢၼ်ၸႂ်ႉၶိူင်ႈမိၼ်သေ ပွႆႇမၢၵ်ႇပိုတ်းယိုဝ်း ၶႃႈႁႅမ်ၵူၼ်းမိူင်း လူႉတၢႆတူဝ်ႈမိူင်းၼၼ်ႉၼႆၶႃႈ။ ၽိုၼ်လိၵ်ႈၼႆႉ လႆႈယိုၼ်ႈထိုင်တီႈ ၽူႈဢွၼ်ႁူဝ်ၵဝ်ႈၸိုင်ႈမိူင်း ၸိူဝ်းပဵၼ်လုၵ်ႈၸုမ်းဢႃႇသီႇယၼ်ႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇၼႆႉ။ ၼႂ်းၼၼ်ႉ တုၵ်းယွၼ်းဝႆႉဝႃႈ ယႃႇပေမၵ်းမၼ်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း၊ ႁႂ်ႈႁႄႉႁၢမ်ႈလွင်ႈၽူႈတၢင်တူဝ်သိုၵ်းမၢၼ်ႈ ၶဝ်ႈႁူမ်ႈၸွမ်းတီႈၼႂ်းပၢင်ၵုမ်ဢႃႇသီႇယၼ်ႇ၊ ႁႂ်ႈၸုမ်းဢႃႇသီႇယၼ်ႇ ၵပ်းသိုပ်ႇၵၼ်တင်း လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG၊ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈတင်း NUCC ၶဝ်ၵမ်းသိုဝ်ႈ ဝႃႈၼႆဝႆႉၶႃႈ။ လိူဝ်ၼၼ်ႉ ႁႂ်ႈၵိုတ်းလွင်ႈဢၼ်ၸုမ်းဢႃႇသီႇယၼ်ႇ ႁူမ်ႈၵၼ်တင်းသိုၵ်းမၢၼ်ႈသေ ပၼ်တၢင်းၸွႆႈထႅမ် ၵူၼ်းၼင်ႇၵၼ် ႁၼ်ထိုင်ၸွႆႈထႅမ်ၵၼ်။ ဢႃႇသီႇယၼ်ႇ ထုၵ်ႇလီပၼ်ႁႅင်းၵမ်ႉထႅမ် လွင်ႈလွတ်ႈလႅဝ်း ၽဵင်ႇပဵင်းပဵၼ်ထမ်း တႃႇၵူၼ်းမိူင်းမၢၼ်ႈ။ လွင်ႈသိုၵ်းမၢၼ်ႈႁဵတ်းၽိတ်းပူၼ်ႉပႅၼ် ရႃႇၸဝၵ်ႉ ၸိူဝ်းၼၼ်ႉၵေႃႈ ႁႂ်ႈၽူႈဢွၼ်ႁူဝ်ၸုမ်းဢႃႇသီႇယၼ်ႇ ႁူမ်ႈၵၼ်တင်းၵူႈမိူင်းမိူင်းသေ ႁဵတ်းသၢင်ႈၵႂႃႇ ဝႃႈၼႆပႃးၶႃႈ။ ၵဵဝ်ႇလူၺ်ႈၽိုၼ်လိၵ်ႈတုၵ်းယွၼ်းၼၼ်ႉ ယူႇတီႈၽူႈဢွၼ်ႁူဝ်ၸုမ်းဢႃႇသီႇယၼ်ႇၶဝ် ပႆႇတွပ်ႇလၢတ်ႈဝႆႉသင်။ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းသိုၵ်းမၢၼ်ႈတႄႉ လၢတ်ႈၵႂႃႇၼႂ်းဝၼ်းထီႉ 8 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇၼႆႉဝႃႈ တေသိုပ်ႇႁူမ်ႈၵၼ်တင်းဢႃႇသီႇယၼ်ႇၵႂႃႇ ဝႃႈၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 9 ထိုင်ဝၼ်းထီႉ 11 လိူၼ်ထူၼ်ႈ 10 လိူၼ်ဢွၵ်ႇထူဝ်ႇပႃႇၼႆႉ ၸုမ်းဢႃႇသီႇယၼ်ႇ ၸတ်းႁဵတ်းပၢင်ၵုမ်သုင်သုတ်း တီႈမိူင်းလၢဝ်း။ ၾၢႆႇသိုၵ်းမၢၼ်ႈ မီး ဢူးဢွင်ႇၸေႃႇမူဝ်း ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း ၶဝ်ႈႁူမ်ႈၸွမ်းၼႆၶႃႈ။ သိုပ်ႇသေ ႁဝ်းၶႃႈတေမႃးႁပ်ႉငိၼ်းထွမ်ႇၶၢဝ်ႇငၢဝ်း တီႈတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ၸဝ်ႈၼႃႈတီႈထႆး ပၼ်ၾၢင်ႉတီႈၵုင်းထဵပ်ႈ ၸၢင်ႈၺႃးၽေးၼမ်ႉထူမ်ႈ။ လုမ်းၾၢႆႇၵွၼ်း ၸႄႈတွၼ်ႈၵုင်းထဵပ်ႈ ပိုၼ်ၽၢဝ်ႇပၼ်ၾၢင်ႉဝႆႉဝႃႈ ၼႂ်းဝၼ်းထီႉ 13 ထိုင်ဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ၼႆႉ ၼမ်ႉတေၸၢင်ႈလုပ်ႇၼွင်းထူမ်ႈ တီႈၼႂ်းဝဵင်းၵုင်းထဵပ်ႈ မိူင်းထႆး ဝႃႈၼႆၶႃႈ။ ပိူင်လူင်မၼ်း ၼႂ်းပိုၼ်ႉတီႈၸဵတ်းဢၼ် ပွၵ်ႉ 16 ပွၵ်ႉ လင်ၶႃးႁိူၼ်း 731 လင် ၸိူဝ်းယူႇႁိမ်းၸမ်မႄႈၼမ်ႉ လၢႆလၢႆႁွင်ႈ ၼႂ်းၵုင်းထဵပ်ႈ ၼမ်ႉၸၢင်ႈၼွင်းထူမ်ႈ။ ယွၼ်ႉၼၼ် ၵူၼ်းမိူင်းၸိူဝ်းယူႇၸမ်မႄႈၼမ်ႉ ႁွင်ႈၼမ်ႉ ထုၵ်ႇလီၶၢႆႉဝႆႉဢွင်ႈတီႈ ဢၼ်တေလွတ်ႈၽေး ဝႃႈၼႆၶႃႈ။ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈပၵ်းတႃပႂ်ႉတူၺ်းၸွမ်းမႄႈၼမ်ႉဝႆႉယူႇ။ လိူဝ်ၼၼ်ႉ လႆႈဢဝ်ထူင်သၢႆး ၵႂႃႇတဵင်ႁႄႉဝႆႉၸွမ်းၾင်ႇၼမ်ႉ ႁၢင်ႈႁႅၼ်းဝႆႉၸၢၵ်ႈလုတ်ႇၼမ်ႉ ႁိူဝ်း ယႃႈယႃ လႄႈ ၶိူင်ႈၶူဝ်း တႃႇတေၸွႆႈထႅမ်ၸိူဝ်းၼႆႉဝႆႉယူႇၼႆၶႃႈဢေႃႈ။ မီးလွင်ႈၶၢတ်ႈလၢမ်းဝႆႉဝႃႈ ၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ၼႆႉ ၼမ်ႉပၢင်ႇလၢႆႇတေၶိုၼ်ႈသုင်ႁႅင်း။ သင်ဝႃႈလူဝ်ႇၸၢၵ်ႈလုတ်ႇၼမ်ႉၸိုင် ႁႂ်ႈၵပ်းသိုပ်ႇတီႈႁွင်ႈၵၢၼ်ၾၢႆႇပိုၼ်ၽႄႈၼမ်ႉ ၸႄႈတွၼ်ႈၵုင်းထဵပ်ႈ တီႈမၢႆၾူၼ်း 022485115။ သင်ဝႃႈလူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉၸိုင် ႁႂ်ႈၵပ်းသိုပ်ႇတီႈမၢႆၾူၼ်း 1555 ဝႃႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေၶိုၼ်းမႃးႁပ်ႉငိၼ်းထွမ်ႇၶၢဝ်ႇငၢဝ်း ၵမ်းလိုၼ်းသုတ်း တီႈၼႂ်းဝၼ်းမိူဝ်ႈၼႆႉယဝ်ႉၶႃႈဢေႃႈ။ UNODC ပိုၼ်ၽၢဝ်ႇ ၵူၼ်းမိူင်းသုမ်းငိုၼ်းၸွမ်း ၸုမ်းယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢမ်ႇယွမ်း 37 ပီႇလီႇယၼ်ႇ။ UNODC ဢွၵ်ႇၽိုၼ်လိၵ်ႈႁၢႆးငၢၼ်းဝႆႉဝႃႈ ပီ 2023 ၼႆႉ ၼႂ်းၵႄႈၶတ်းၸႂ်ၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸိူဝ်းပၵ်းသဝ်းတီႈၼႂ်းၸိုင်ႈမိူင်းၵုၼ်ၶဵဝ်ဢေးသျႃးယူႇၼၼ်ႉ ၵူၼ်းမိူင်းၸိူဝ်းၺႃးလႅၼ်သေ လူႉသုမ်းငိုၼ်းတင်းမူတ်း မီးယူႇ 37 ပီႇလီႇယၼ်ႇ ဢမေႇရိၵၼ်ႇတေႃႇလႃႇ ဝႃႈၼႆၶႃႈ။ ၼႂ်းၽိုၼ်လိၵ်ႈႁၢႆးငၢၼ်းၼၼ်ႉ ပႃးဝႆႉဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၸိူဝ်းၼႆႉ ဢဵၼ်ႁႅင်းယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်း ပၵ်းသဝ်းဝႆႉယူႇတီႈၼႂ်းမိူင်းမၢၼ်ႈ၊ မိူင်းၵမ်ႇပေႃးတီးယႃး၊ မိူင်းလၢဝ်း ၸိူဝ်းၼႆႉသေ တူင်ႉၼိုင်ႁဵတ်းၵၢၼ်ဝႆႉ။ ၸုမ်းလွၵ်ႇလႅၼ်ၵိၼ်ငိုၼ်းၸိူဝ်းၼႆႉ မၢင်ၸိူဝ်းပွမ်တူဝ်ႁဵတ်းမိူၼ်ၼင်ႇပဵၼ်ၵေႃႉႁၵ်ႉၵၼ်သေ ယွၵ်ႇလႅၼ်၊ မၢင်ၸိူဝ်းလႅၼ်သေ သိုဝ်ႉၶၢႆငိုၼ်းၶရိပ်ႉတူဝ်ႇ တီႇၸီႇတႄႇ၊ မၢင်ၸိူဝ်းၵေႃႈ လႅၼ်ဢဝ်ငိုၼ်းလူၺ်ႈၵၢၼ်တေႃႇလွင်းၸိူဝ်းၼႆႉ ဝႃႈၼႆၶႃႈ။ ယွၼ်ႉၵၢၼ်ငၢၼ်းယွၵ်ႇလႅၼ်ၵိၼ်ငိုၼ်းၼႆႉသေ ၵူၼ်းၼပ်ႉႁူဝ်ႁဵင်ၺႃး ယွၵ်ႇလႅၼ်ၶၢႆတူဝ်လႄႈ တဵၵ်းႁႂ်ႈၵႂႃႇႁဵတ်းၵၢၼ်ၸွမ်းႁူင်းၵၢၼ်တေႃႇလွင်း၊ ၶႃႇသီႇၼူဝ်ႇ၊ ႁူင်းႁႅမ်း ၼႂ်းၼႃႈလိၼ်ဢၼ်မီးၵၢၼ်ပၢႆးမၢၵ်ႈမီးၶိုၵ်ႉတွၼ်း ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ မိူၼ်ၼင်ႇတီႈၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ပဵၼ်မႃးပိုၼ်ႉတီႈဢၼ်ၸုမ်းဢၼ်ဢမ်ႇၶဝ်ႈတၢင်းၵၢၼ်ၶဝ် ယူႇသဝ်းႁဵတ်းၵၢၼ်သေ တႃႇၸုမ်းလူင်ပွင်ၸိုင်ႈၶဝ် တေတိုၵ်းတေႃးၽဵဝ်ႈမူၺ်ႉလႆႈၼၼ်ႉၵေႃႈ မီးလွင်ႈယၢပ်ႇၽိုတ်ႇဝႆႉယူႇ UNODC ႁၢႆးငၢၼ်းဝႆႉၼင်ႇၼႆၶႃႈ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ဢေႃႈၶႃႈ တွၼ်ႈၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇ ၽွင်းယၢမ်းတေႃႈလဵဝ်ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ သင်ဝႃႈတိုၵ်ႉတႄႇၶဝ်ႈမႃးၵူၺ်း ဢမ်ႇတၼ်းလႆႈငိၼ်းၼႆၵေႃႈ မႄးထွမ်ႇၶိုၼ်းလႆႈမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထွမ်ႇငိၼ်းယဝ်ႉၵေႃႈ ၸွႆႈသျႄးပၼ်ပႃးသေၵမ်းၼႆၶႃႈၼေႃႈ။ ဢမ်ႇဝႃႈတီႈတၢင်း TikTok Live ႁဝ်းၶႃႈလႄႈသင် Facebook Live ၸိူဝ်းၼႆႉလႄႈသင်ၼႆၼၼ်ႉၶႃႈ။ ပီႈၼွင်ႉႁဝ်းၶႃႈၵေႃႈ တၵ်ႉမႃးလၢႆၵေႃႉယူႇ တီႈတၢင်း တိၵ်ႉတွၵ်ႉ ၶႃႈၼေႃႈ။ မိူၼ်တင်း ယူႇထုပ်ႉ လႄႈတင်း ၾဵတ်ႉသ်ပုၵ်ႉ လၢႆႉၾ်ႁဝ်းၶႃႈ မိူဝ်ႈၼႆႉၵေႃႈ တေဢမ်ႇပေႃးမီးၼႆၶႃႈ။ တုင်းတၵ်ႉမႂ်ႇသုင်မႃးၵေႃႈ မီးလၢႆၵေႃႉလၢႆၵူၼ်းယူႇ။ ပီႈၼွင်ႉႁဝ်းၶႃႈ တၢင်းၵဵင်းမႂ်ႇ ၵဵင်းႁၢႆး ၸိူဝ်းၼႆႉ ထွမ်ႇငိၼ်းဝႆႉယူႇၼႆၶႃႈဢေႃႈ။ ငိၼ်းၸူမ်းယႂ်ႇၼမ်ၶႃႈ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ ထၢမ်မႃးဝႃႈ ၸိုဝ်ႈဝႃႈႁိုဝ်ၼႆၶႃႈဝႃႈ။ ၸိုဝ်ႈႁွင်ႉ ငိုၼ်းႁွမ် ၼႆၶႃႈၼေႃႈ။ ဢေႃႈၶႃႈ ငိၼ်းၸူမ်းၼႆၶႃႈဢေႃႈ တီႈမႃးတုင်းတၵ်ႉၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပေႃးၼၼ် တွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈၵေႃႈ တေမီးၼင်ႇၼႆသေ မိူဝ်ႈၽုၵ်ႈမႃး ၸင်ႇၵွႆႈမႃးထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။